ဢၼ်ၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ ၸွင်ႇၸဝ်ႈလွင်ႈၶမ်းႁဝ်းၶႃႈ သင်ဝႃႈမၼ်းပဵၼ်မီးပုၼ်ႇၼႃႇ ပၢၼ်ဢွၼ်သေႁွင်ႉ ဢၵျွင်းၸဝ်ႈႁဝ်းလႄႈ ၵၼ်ထပ်ႉပဵဝ်သၢင်ႈ ၸိုင်ဝႃႈမၼ်းပဵၼ်မီးၵုသူဝ်ႇၵၢမ်ႇၼႃႇ ၽြႃးတၵ်ႉထမ်ႇၸဝ်ႈႁဝ်းၶဝ် ႁဵတ်းသေ ၶႃႈမႃးလႄႈ ပဵၼ်တႃႇတႄႉ ၽြႃးၸဝ်ႈမီးၸိုင်ၸႂ်လႆႈၼေႃႈ ၶႃႈထၢင်ႇပေႃးၶႂ်ႈမႃးယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ ၶႃႈလွင်ႈတေႃႇၸဝ်ႈမီးမုၼ်ၸိုင်ႈတႆးၼေႃႈ။ ၸင်ႇဝႃႈမၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈတေဝႆႉၽိုၼ်မၢင်ၶိူင်ႈၶူဝ်းယွၼ်းလွင်ႈၸဝ်ႈမုၼ်ၶိုၼ်းၼေႃႈ။ သမ်ႉဝႃႈတေႁႂ်ႈၽႃႈလိူင်ၵိၼ်ၵိၼ် ၵေႃႈၼွင်ႉငိုၼ်းမႃးပႂ်ႉယဵၼ်တူဝ်လႃႇ။ သမ်ႉဝႃႈတေဢဝ်သေလုင်းလမ် ပႃႇတီႇမီးတဵမ်တႃႇယႃႇ သဵတ်ႈလုင်းသူပ်းလုင်း ႁႂ်ႈၶေႃးရၢပ်ႈၸူဝ်ႈသူဝ်ႈ သီႇသေၶႃႈၶၢမ်ႇယဝ်ႉလႃႇ။ ၶႃႈလႆႈဢမ်ႇၸေႃႇ ဢမ်ႇၸေႃႇ ၶီႈၵူႈ ၶီႈၵူႈ ထၢၼ်ႇပေႃးသိုပ်ႇၸႂ်ဝႆႉဝူၼ်ႉဝူၼ်ႉၼႃႇ လူင်တေႃႇၸဝ်ႈမီးမုၼ်ယဝ်ႉထူၼ်ႈၼိုင်ႈၼေႃႈ။ သိုဝ်ႈမၼ်းၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈဢိူၺ်းၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႇလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း။ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ။ သိုဝ်ႈမိူင်းၸဝ်ႈပဵၼ်ၵမ်း မႆႈၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းဝဵင်းမႆႈလိူင် ၸိုၼ်ႈငိုၼ်းသၢင်ႈ ၸၢၼ်းငိုၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမေႃယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ႇဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်းတၼ်းႁႂ်ႈၶေႃးၵျၢမ်းၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုၵ်းသႃႇမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ် ၸဝ်ႈပျၢမ်းယၢတ်ႇၼေႃႈ။ ၸဝ်ႈလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်ႇယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵျီး မီးၸိုင်ႇၼိူဝ်ၵျွင်း ၸိုင်ႇတီႈလႂ်ၵေႃႈ လႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ႇဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလွင်ၶီႇၼိူဝ်ၵၼ်ၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈ ၵႂၢမ်းၽွမ်ႉၵၼ် ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝႃႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ႇဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွမ်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိုဝ်ႈပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူတ်ႇၽႂ်လႆႈပဵၼ်ၼမ်ႉၼူမ်းမႄႈ ၸၢင်ႈဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈ ၽၢတ်ႇပၢႆႈသေႁွင်ႈႁိူၼ်းဢိင် မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈ မုၼ်ၸႂ်ၶမ်းႁႂ်ႈပိူၼ်ႈၶိုင် တိုဝ်ႉပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ် ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၵေႃႈႁၢင်ႈယေးၽိုၼ်ၼင်ႈ ၵေႃႈၸၢင်ႈယေးၽိုၼ်သတ်း ၵေႃႈပႂ်ႉၵိၼ်မီးၵၢမ်ႇ ၵေႃႈၵျၢမ်ႇႁႃငိုၼ်းငၢႆႈ ၵေႃႈပႂ်ႉၵိၼ်ဢမ်ႇသိုဝ်ႈ ၵေႃႈႁႃၵေႃႈဢမ်ႇလႆႈလိုဝ်ႈ ၵေႃႈလဵဝ်ယႃႈလၢမ်းပႆ ၶၢဝ်ႇမိူင်းၵႆၼၢၼ်းပွင်ႇ ၵေႃႉလဵဝ်လၢမ်းလိမ်ႇၵႂႃႇ ၽႃႇပူပ်ႇၸႃႉတၢႆလၢႆ ၵေႃႉလဵဝ်ယႃႇပေၵႂႃႇ ၼၢမ်ႇၸုၵ်ႉၽႃႇ ၽႂ်ဢမ်ႇၸွမ်းႁၼ် ၵေႃႉၵူဝ်ပေႃႈၽၢၼ် ၵေႃႉႁၢၼ်ပေႃႈမီး ၵေႃႉယွင်ႈပဵၼ်တပႄး ၵေႃႉၼႄပဵၼ်သြႃႇ ၵေႃႉႁဝ်းႁၵ်ႉၼႃႇၼႃႇ ၸၢင်ႈႁတ်းလႃႈႁဝ်းၶိုၼ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူပ်ႉၸူမ်းႁပ်ႉတွၼ်ႈသေလႄႈ ၵုမ်ႈၵွမ်ႈၼွမ်းဝႆႈ တေႃႇသြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းၼႃႈလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တင်းယိင်းလႄႈၸၢႆး ၸၢႆးလႄႈယိင်း ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီႈ ႁၢင်ႈလီႁၢင်ႈၸႃႉ ထိုင်ဝေးလႃးႁဝ်းၶႃႈ ထိုင်ၽွင်းယၢမ်းတႃႇႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ပီႈၼွင်ႉႁဝ်းၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တီႈဢၼ်ႁၵ်ႉၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇႁိုဝ်။ တီႈၸွမ်းႁွမ်ၵူၼ်းမိူၼ်ၼင်ႇၸႂ် ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇႁိုဝ်။ ပေႉၸႂ်ယဝ်ႉၼႄႇ ၽွမ်ႉၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈပႆပႆၸွမ်းတီႈ ၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိမ်းမိူဝ်ႈၵၼ် ပေႃးသူၼွင်ႉၼၢင်း ပဵၼ်ၸႂ်ၶႂ်ႈယူႇၸမ်။ ၸွင်ႇၼွင်ႉႁတ်းၺႃး လွင်ႈတၢင်းမႆႈယူႇႁိုဝ်။ တေသိုဝ်ႈလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းငိၼ်း ၶေႃႈၵႂၢမ်းသေယူႇႁိုဝ်။ ပဵၼ်ၸဝ်ႈယဝ်ႉၼႄႇ ပေႃးၸဝ်ႈယဝ်ႉၼႄႇ ဝၼ်းၼႃႈယႃႇၽေးတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸၢႆးမႂ်းတေႁပ်ႉဢဝ်။ တေဢၢၼ်းႁၵ်ႉၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇ။ တေၸွမ်းႁူမ်ႈၵူၼ်းမိူၼ်ၼင်ႇၸႂ် ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇ။ ပေႉၸႂ်ယဝ်ႉၼႄႇ ႁွမ်းၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈမႆႈပႆၸွမ်းပီႈၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိမ်းမိူဝ်ႈၵၼ် ပေႃးသူၼွင်ႉၼၢင်း ပေႉၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းၺႃး လွင်ႈတၢင်းမႆႈယူႇ။ တေသိုဝ်ႈလူၺ်ႈၵူၼ်းၸိူင်ႉၼင်ႇၸႂ် ၸွင်ႇၼွင်ႉႁတ်းငိၼ်း ၶေႃႈၵႂၢမ်းသေယူႇ။ ပဵၼ်ၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇၽေးတၢင်း ၸွမ်းလႆႈတႄႉၼႄႇ ၶၢင်းလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸၢႆးမႂ်းတေႁပ်ႉဢဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ တႃႇဝုၼ်ႇပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ တေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၼမ်းဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ပဵၼ်ၵႂၢမ်းဢေႃၵႂၢမ်းၶႃႈ ႁဝ်းၶႃႈၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ တႃႇဝုၼ်ႇပုၼ်ႈၽွၼ်း ၽႃႇသႃႇ တူဝ်တႅမ်ႈၵေႃႈ ဢယေးယႂ်ႇၼႃႇၼေႃႈ။ တူဝ်တႅမ်ႈတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၸွႆႈၵၼ်လဵပ်ႈႁဵၼ်းႁူႉ သိုပ်ႇသၢၼ်တိုဝ်းၵမ်သေလႄႈ သွၼ်ပၼ်ႁႂ်ႈလုၵ်ႈလၢင်း မေႃႁေႃးမေႃတႅမ်ႈ လိၵ်ႈလၢႆးတႆးႁဝ်းသေလႄႈ ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးၽႃႇသႃႇၽိင်ႈထုင်း တၢင်းႁၢင်ႈလီ ပဵၼ်ပိတ်ႉၸေး တီႈမီးတၢင်းဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်း လိူဝ်သေႁဝ်းၶႃႈ တေလႆႈၸွႆႈၵၼ် ႁဵတ်းႁၢင်ႈသၢင်ႈပွင် လွင်ႈၼႃႈၵၢၼ် တႃႇလုၵ်ႈလၢင်းလုၵ်ႈလၢၼ် တေလႆႈႁႃလဵင်ႉတွင်ႉ လွင်ႈငိုၼ်းၶမ်းပိတ်ႉၸေး ပဵၼ်ႁိူၼ်းပဵၼ်ယေး တီႈႁဵတ်းႁႆႈႁဵတ်းသူၼ် လွင်ႈႁႆႈလွင်ႈၼႃး တႃႇတီႈႁဝ်းတေလႆႈၵျိူဝ်းၸႃး ထႅင်ႈမဵဝ်းၼိုင်ႈၼၼ်ႉၵေႃႈ ၽိင်ႈထုင်းတၢင်းႁၢင်ႈလီၼႆႉ ဢယေးယႂ်ႇၼႃႇ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးတၢင်းယဵၼ်ႇငႄႈ ႁူႉၸၵ်းၵႂၢမ်းပေႃႈၵႂၢမ်းမႄႈ ယူႇၼႂ်းၵႄႈၵၢင်ၵမ်ႇၽႃႇ တႃႇယူႇၵႂႃႇၵိၼ်ၵႂႃႇ ပၢၼ်ပဵၼ်ၵူၼ်း ဢမ်ႇႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၸွမ်းၵူၼ်း ၵူၼ်းမိူၵ်ႈၵူၼ်းလိူင်ႇၵႂႃႇသေလႄႈ လႆႈယဵၼ်းပဵၼ်ၽႃႇသႃႇပိူၼ်ႈတင်းသဵင်ႈ ဢမ်ႇၶႂ်ႈပဵၼ်ၼႆလႄႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ယွၼ်းဢဝ်ပၢႆးႁူႉပၢႆးယူႇလီ တင်းမၢၵ်ႈမီး ၽွၼ်းလီတီႈပဵၼ်မင်ႇၵလႃႇ တႃႇႁဝ်းၶႃႈ ၶိူဝ်းတႆးႁဝ်းၶႃႈ တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ သိုပ်ႇသူင်ႇပၼ်ထိုင်ႁိူၼ်းထိုင်ယေး ထိုင်ၼႂ်းလူတ်ႉလႃးၵႃးၶီႇ ၵူႈတီႈၵူႈတၢင်းၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူဝ်ႈၼႆႉၵေႃႈ လေႃႇမူၼ်ႈတူၼ်ၸႂ်ပၼ်ၵေႃႈ မူၼ်ႈမူၼ်ႈပျေႃႇပျေႃႇ ၸွမ်းၵၼ်ဢိတ်းၼိုင်ႈၶႃႈ။ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ပေႉၸႂ်ယဝ်ႉၼႄႇ ၼၼ်ႉလူး ပိူၼ်ႈၵႂႃႇႁူပ်ႉထူပ်းထိုၵ်းၺႃးၵၼ် ၼႂ်းပွႆးလဵပ်ႈသွမ်းတေႃႇ ပိူၼ်ႈၵႂႃႇႁၢင်ႈႁႅၼ်းၶူဝ်းလူႇ ပိူၼ်ႈႁူဝ်သိၼ်ဝႃႈ ၵႂႃႇပွႆးၵႂႃႇလၢမ်း ၶဝ်ႈဝႃႇဢွၵ်ႇဝႃႇ ဝၼ်းသိၼ်ဝၼ်းၽြႃးဝႃႈ လႆႈၵႂႃႇၸွႆႈထႅမ်ၵၢၼ်ၼႃႈဝၢၼ်ႈ ၵၢၼ်ၼႃႈမိူင်း လႆႈႁူပ်ႉထူပ်းထိုၵ်းၺႃးၵၼ် ယိင်းလႄႈၸၢႆး ၸၢႆးလႄႈယိင်း ပေႉၸႂ်တေႃႇၵၼ် တႅပ်းတတ်းၸႂ်ၵၼ် ပဵၼ်ၽူဝ်ပဵၼ်မေး တီႈၼႃႈႁိူၼ်းတႃယေးၵၼ်ယဝ်ႉ။ ၼၢင်းယိင်းၵေႃႈ ပေႉၸႂ်လႆႈၶၢမ်ႇလႆႈဝႃႈ ပၢၼ်ပဵၼ်ၼၢင်းယိင်း မီးၼႃႈတီႈႁၢင်ႈ သၵ်းၶူဝ်းလွႆးလဵင်း ႁွမ်သိမ်းငိုၼ်းၶမ်းပတ်းၽဵဝ်ႈ ဝၢၼ်ႈႁိူၼ်းႁႂ်ႈမၼ်းမူတ်းမၼ်းသႂ် ၶမ်ႈၼႂ်ယႃႇပေႁႂ်ႈမၼ်းလႆႈႁူၵ်းႁူၵ်းႁၢမ်ႁၢမ်။ ၸိူဝ်းၸႃႉပဵၼ်ၵူၼ်းၸၢႆးၵေႃႈ တေလႆႈမီးတၢင်းႁတ်းႁၢၼ်သေလႄႈ တႃႇတီႈတေသွၵ်ႈႁႃ တၢင်းမၢၵ်ႈမီးၸီႉပွႆးယေး တႃႇတီႈတေႁႃငိုၼ်းၶမ်းပိတ်ႉၸေးမႃးလဵင်ႉလုၵ်ႈမေး ၼၼ်ႉမၼ်းပဵၼ်ၼႃႈတီႈၶွင်ၵူၼ်းၸၢႆးလူး။ ဢမ်ႇၸႂ်ႈလႆႈဝႃႈ ၵႃးလဝ်ႈၵဝ်ယူႇတီႈလႂ် ၵႃးသီႇရိၵဝ်ယူႇလႂ် ၵႃးလႅၼ်းယႃႈၵဝ်ယူႇလႂ် ၵႃးပီႇယႃႇ ၵႃးယႃႈၽိူၵ်ႇယႃႈလမ်ၵဝ်ယူႇလႂ် လူဝ်ႇလူဝ်ႇလူဝ်ႇ ပေႃးၼၢင်းယိင်းၵေႃႉလႂ်လႆႈၽူဝ်ၼင်ႇၼၼ်တႄႉ မိူၼ်ၼင်ႇတူၵ်းငရၢႆးၼႂ်းပၢၼ်ၵူၼ်းဢႃႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ပူႇႁဝ်းၼၢႆးႁဝ်း ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပေႃႈမႄႈႁဝ်း ပိူၼ်ႈႁႂ်ႈတူၺ်းၸႂ်ၵၼ်သေလႄႈ ၸွင်ႇၵွႆႈတႅပ်းတတ်းၸႂ် မၼ်ႈၵႅၼ်ႇၵၼ်သေလႄႈ မၼ်ႈၵႅၼ်ႇၵၼ် 3 လိူၼ် 6 လိူၼ် 1 ပီ ပေႃးႁူႉဝႃႈ ဢၵျၢင်ႉတင်းသွင်ၵေႃႉ ၵႂႃႇၵၼ်လႆႈ ၸွမ်းၵၼ်လႆႈ ယူႇၸွမ်းၵၼ်လႆႈ ပိူၼ်ႈၸွင်ႇၵွႆႈတႅပ်းတတ်းၸႂ် တင်းသွင်ၽၢႆႇ ပႃးၵၼ်ဝၢႆႇၼႃႈတွင်ႈထၢမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈထဝ်ႈမႄႈထဝ်ႈ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၸိူဝ်းၸႃႉမီးတၢင်းမဵတ်ႉတႃႇတြႃး မီးတၢင်းပိင်ႇၺႃႇၺၢၼ်ႇ လွင်ႈၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လုၵ်ႈဢွၼ်ႇၶဝ်တေတီႈၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေး ၼင်ႇႁိုဝ်ၶဝ်တေပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေး မီးပိတ်ႉၸေးၼမ်လိူင်ႇၵႂႃႇၼႃႈ ပိူၼ်ႈၵေႃႈတေလႆႈၼပ်ႉတွၵ်ႇပၼ် ၸွင်ႇၵွႆႈတႅပ်းတတ်းၸႂ်ႁဵတ်းလူးၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇၸႂ်ႈလႆႈဝႃႈ ၵိုင်ႉၵၢင်ႉ ၶႂ်ႈလႆႈၵေႃႈတေဢဝ်ၵမ်းလဵဝ် ၶႂ်ႈပႅတ်ႈၵေႃႈတေပႅတ်ႈၵမ်းလဵဝ်။ ၵူၼ်းၶႃႈ မၼ်းမီးၵႃႇယ မၼ်းမီးၸႂ်မၼေႃးၵၢမ်ႇ မၼ်းမီးၼမ်ႉၵႂၢမ်းတၢင်းလၢတ်ႈ မၼ်းႁူႉၸၵ်းႁၵ်ႉ မၼ်းႁူႉၸၵ်းၸင်း မၼ်းႁူႉၸၵ်းတၢင်းႁၢင်ႈလီ မၼ်းႁူႉၸၵ်းတၢင်းႁၢင်ႈၸႃႉ။ ဢမ်ႇၸႂ်ႈလႆႈဝႃႈ ၵဝ်တေပေႉၵိၼ်လုၵ်ႈၵိၼ်မေးမဵဝ်းလဵဝ် ၵဝ်တေပေႉၵိၼ်လုၵ်ႈၵိၼ်ၽူဝ်မဵဝ်းလဵဝ် ၽႂ်ဢမ်ႇလၵ်းလႅမ်တၢၼ်ႇၵဝ် ၵဝ်လၵ်းလႅမ်သေပိူၼ်ႈ ဢလူဝ်း ပေႃးၺႃးၸိူင်ႉၼင်ႇၼၼ်တႄႉ ယူႇၸွမ်းၵၼ်ယၢပ်ႇၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ယွၼ်းလေႃႇမုၼ်တူၼ်ၸႂ်ပၼ်သေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ လႆႈၶုၵ်းၶူၼ်ႉ တၢင်းဝူၼ်ႉၵေႃႈႁႂ်ႈလီ တၢင်းႁဵတ်းၵေႃႈႁႂ်ႈလီ တၢင်းလၢတ်ႈၵေႃႈႁႂ်ႈလီ တၢင်းၶီႇၼၼ်ႉၵေႃႈႁႂ်ႈယၢၼ် တၢင်းၽၢၼ်ၼၼ်ႉၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းလႆႈႁဵတ်းဢၢင်ႈသၢင်ႈပွင်ၼႂ်းပၢၼ်ၵူၼ်း ဢမ်ႇဝႃႈဝၼ်းသိၼ်ဝၼ်းၽြႃးၵေႃႈယဝ်ႉ ဝၼ်းၶွပ်ႈၶူပ်ႇဝၼ်းၵိူတ်ႇႁဝ်းၵေႃႈယဝ်ႉ လႆႈၵျၢင်ႉလီၵမ်လီ တၢင်ႇသွမ်းတေႃႇဝႆႈၽြႃးၵူႈၶမ်ႈၵူႈၼႂ် ၸႃႉၸိူဝ်းၼႆႉပဵၼ်ၽွၼ်းလီၼႂ်းပၢၼ်ၵူၼ်း တီႈႁဝ်းလႆႈႁဵတ်းဢၢင်ႈသၢင်ႈပွင်ၼေႃႈ။ ဢၼုမေႃးတၼႃႇသႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၸႃႇၵႃႇ ဢေႃးၸႃႇဢႃႇႁႃႇရ လဵင်ႉၶဝ်ႈသွမ်းၽၵ်းသွမ်း တေႃႇပူႇသိၼ်ၼၢႆးသိၼ်လႄႈ တီႈလႆႈႁဵတ်းပွႆးၸႃႇၵႃႇၵၼ် တီႈလႆႈပဵၼ်ၸဝ်ႈတႃႇၼ လူႇတူၼ်ပႅၵ်ႇၸွမ်းၵၼ်ၶႃႈ။ ဢၼုမေႃးတၼႃႇသႃႇထုၸွမ်း ပီႈၼွင်ႉႁဝ်းၶႃႈ ၵေႃႉလႂ်ၵျၢင်ႉ ၵေႃႉၼၼ်ႉၵေႃႈလႆႈ၊ ၵေႃႉလႂ်ၶႆႈ ၵေႃႉၼၼ်ႉၵေႃႈၺႃး၊ ၵေႃႉလႂ်ၵျိူဝ်းၸႃး ၵေႃႉၼၼ်ႉၵေႃႈတေလႆႈၸဵဝ်းဢွင်ႇ သႅင်ၽႆးတၢင်းသဵတ်ႈၸႃႇတြႃး တေလႆႈထွင်ႇပိုင်ႈၺႃး ၵႃႇယတူဝ်ၶိင်းတၢင်းယိင်းလႄႈၸၢႆးႁဝ်းၶႃႈ ၸိူဝ်ႉၸႃႉၶတ်းၸႂ်ဝႄႈ တၢင်းမိူၵ်ႈတၢင်းလိူင်ႇ ၸိူဝ်ႉၸႃႉၶတ်းၸႂ်တႄႉ ၼႂ်းၽွၼ်းလီၵုသူဝ်ႇ ဢလူဝ်ႇႁဝ်းၵေႃႈ တေလႆႈၸဵဝ်းၸၢမ်း တႄႇဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်ႉၸႃႉပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼႂ်းဝၼ်းတႄႇငဝ်ႈၶိုၼ်း ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ၵူၺ်းၼႃႇ ပီႈၼွင်ႉတႆးႁဝ်း တေပဵၼ်လိူၼ် 9 လွင်ႈ 1 ၶမ်ႈၶႃႈ။ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီႈၸႄႈငိုၼ်းၶမ်း ၼမ်လိူင်ႇၵႂႃႇၼႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ လိူၼ် 9 ပဵၼ်လိူၼ်ၵိၵ်ႈ တေၵႂႃႇလပ်းၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 14 ၼၼ်ႉၼႃႇ တေပဵၼ်လိူၼ် 9 လွင်ႈ 14 ၶမ်ႈ တေပဵၼ်လိူၼ် 9 လပ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတႄႉ ၸိူဝ်ႉၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း၊ ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ မိူဝ်ႈၼႆႉငိူင်ႉဝႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸႄႈ၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၶဝ်ႈ ၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈ။ လွင်ႈၼႆႉငိူင်ႉဝႄႈပႃး။ မိူဝ်ႈၼႆႉၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵဝႃႇၸႃႇၼမ်ႉၵႂၢမ်း ဢမ်ႇမီးတၢင်းသဵတ်ႈၸႃး ဢမ်ႇလီၶိၼ်းၵၼ်ဝႆႉ ဢမ်ႇလီမၼ်ႈၵႅၼ်ႇၵၼ်ဝႆႉ လွင်ႈဝႃႇၸႃႇၼမ်ႉၵႂၢမ်း ငိူင်ႉဝႄႈၼေႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ ႁဵတ်းႁႂ်ႈႁူပ်ႉထူပ်းထုၵ်ႇၺႃး ဝၼ်းမိူဝ်ႈၼႆႉ တေၸႃႉဝၼ်းဢွၼ်တၢင်းသုတ်း ၶိင်ႇၼႃႇလီႇၵွင်းမွင်းယၢမ်းဢွၼ်တၢင်းသုတ်းၼၼ်ႉ ပိူၼ်ႈႁွင်ႉဝႃႈတေႇ ပိူၼ်ႈႁွင်ႉဝႃႈႁႅၵ်ႈ ၼႂ်းၵႂၢမ်းတႆးႁဝ်း။ ဢလူဝ်း မိူဝ်ႈၼႆႉတေႇလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းႁွင်ႈပိုၼ်ႉ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉလီၼႃႇ မိူဝ်ႈၼႆႉၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႈပႃး။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 26 ၼင်ႇပၢတ်ႈသထေး ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇတႃႇ ဢႃႇမျၢတ်ႈၼမ်ႉတွၼ်းလႆႈၼမ် မိူၼ်ၼင်ႇလႃႇၸႃႇၽူႈဢုပ်ႉပိူင်ႇဝၢၼ်ႈမိူင်း။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈပႃး ၸိုဝ်ႈဝႃႈ သုၽႃႇယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈပဵၼ်မင်ႇၵလႃႇတႃႇ ၶပ်ႉၶူဝ်းၵုၼ်ႇမႂ်ႇ ၶူဝ်းၵုၼ်ႇဢၼ်လႂ် ဢမ်ႇလႆႈၶၢႆႁေပွၵ်ႈ ဢဝ်တူင်ႉဢဝ်ၼိုင် သုတ်ႉၽၢႆႇသၢႆႉ ယၢႆႉၵႂႃႇၽၢႆႇၶႂႃ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈမႃး ၵဵဝ်ႇၸႃႉပေႃးလွင်ႈၽုၵ်ႇသွမ်ႈ ပေႃးပဵၼ်ၵၢၼ်ဢဝ်လုၵ်ႈဢဝ်ႁူၺ်း ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် တေသႂ်ႇၽုၼ်ႇသႂ်ႇပုၺ်ၼႄႇ တေလုပ်ႇၼမ်ႉၼႄႇ ၸႃႉၸိူဝ်းၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵႃႉ လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸိမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢမရိသၸူၵ်ႈ တေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ယွၼ်းတၢင်းၸွႆႈထႅမ်မဵတ်ႉတႃႇဢီးလူ တေႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ၽယွင်းဝႃႇၸႃႇသထေး ႁိုၼ်ယႂ်ႇငိုၼ်းၶမ်း ၼမ်တႃးသီႇသူပ်းပႃး တေပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃးပဵၼ်ဝၼ်းၼၼ်ႇတႃႇတိၵ်ႉထီႇၶႃႈ တေၸႃႉၵႃႉၶၢႆၼႄႇ လူလွမ်လုမ်းလႃး ၸေႇတီႇထၢၼ်မျၢတ်ႈၵွင်းမူးၼႄႇ တႃးသီမႂ်ႇၼႄႇ ၸႃႉၸိူဝ်းၼႆႉ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းၸေႇယႃႉ လွင်ႈၸုၵ်းလွင်ႈလၢပ်ႈ ဝၼ်းလႃႇၸႃႉ လွင်ႈၸုၵ်းလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းၵေႃႈလႆႈလီၶႃႈ။ ၸိူဝ်းၸႃႉလႆႈသိုဝ်ႉသႅင်သိုဝ်ႉၶမ်းၵၼ်ၼႄႇ ၸိူဝ်းၸႃႉလႆႈသိုဝ်ႉၶၢႆတီႈလိၼ်တီႈႁိူၼ်းတီႈယေးၵၼ်ၼႄႇ ၸိူဝ်းၸႃႉလႆႈသိုဝ်ႉလူတ်ႉလႃႇၵႃႇၶီႇ ၶဝ်ႈႁိူၼ်းမိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼိုင်ႈၸုမ်ႇ သူးတွင်းတိူင်းၶႃႈ။ သိုဝ်ႉလူတ်ႉလႃႇၵႃႇၶီႇၶဝ်ႈမႃးၵေႃႈ ႁေႃႈၵႂႃႇဝၢၼ်ႈတႂ်ႈမိူင်းၼိူဝ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်မဝ်ၵႃး ၸိူဝ်းၸႃႉႁဝ်းၶႃႈ ၵဵဝ်ႇၸႃႉတေဢဝ်မႃးၵႃႉမႃးၶၢႆ ၵိုဝ်းၶႂ်ႈႁႂ်ႈၵႃႉဢွင်ႇၶၢႆမၢၼ်သေလႄႈ သိုဝ်ႉပၼ်လုၵ်ႈပၼ်လၢင်း လုၵ်ႈလၢင်းလုၵ်ႈလၢၼ်ၵေႃႈ ယႃႇပေလႆႈတိုဝ်ႉတၼ် ဝႃႈယၢပ်ႇဝႃႈယၢပ်ႇ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းမူၼ်ႈ ဝၼ်းပျေႃႇ ဝၼ်းယုမ်ႉ ဝၼ်းၶူဝ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထုၼ်း ပီႈၼွင်ႉႁဝ်းၶႃႈ။ မိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ ၽယွင်းဝႃႇၸႃႇသထေး ႁိုၼ်ယႂ်ႇငိုၼ်းၶမ်းၼမ် ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇ ပေႃးတေၵႂႃႇၼႂ်းဝဵင်းၵေႃႈ ၵႂႃႇတီႈ ၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈသႅင်ႇမေႇပႃႇဝၼ်းၼႃး ပေႃႈလုင်းၽူၼ်း လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ သုမ်ႉတီႈၼၼ်ႈ သႅင်ႇတီႈၼႆႈ ၸွမ်းၵၢတ်ႇၼၼ်ႉၵၢတ်ႇၼႆႉ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇၸႂ်ႈၼေႃႈ။ ၶွင်မီးၵႃႇထႃႇ ၶွင်မီးဢၸရိယ ၵႃႇထႃႇ ၼင်ႇႁိုဝ်ႁဝ်းတေၺႃးၵႃႇထႃႇတူဝ်တႅမ်ႈတႄႉတႄႉ ၶွင်သြႃႇသမႃးၶူးဝႃးၸဝ်ႈႁဝ်းၶႃႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း ၵေႃႈတေလႆႈယူႇၼႂ်းပပ်ႉလဵဝ်ၵၼ်တင်းၵႃႇထႃႇတူဝ်တႅမ်ႈ။ ၽူႈၵျုၵ်ႉ ၽူႈမုၼ်း ၽူႈပဝ်ႇ ဢမ်ႇၸႂ်ႈလႆႈဝႃႈ ၽႂ်တေမႃးၵျုၵ်ႉ မႃးမုၼ်း မႃးပဝ်ႇၵေႃႈလႆႈ ဢမ်ႇၸႂ်ႈၶႃႈ။ တေလႆႈပဵၼ်သြႃႇသမႃး ၵႃႇယတေလႆႈမူတ်းသႂ် ၸႂ်တေလႆႈၸႅတ်ႈၸၢင်ႇ တၢင်းလႅင်းပၢင်မၢၵ်ႇႁူဝ်ၸႂ်ၼၼ်ႉ တေလႆႈတဵမ်လူၺ်ႈတၢင်းသဵတ်ႈၸႃႇတြႃး ၸွင်ႇၵွႆႈၵျိူဝ်းၸႃး ၵျုၵ်ႉမုၼ်းပဝ်ႇၶႃႇထႃႇသၢင်းၸႂ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ မႃးပုၵ်ႈၸေႃႇၵူဝ်းၵွႆႇ ဢဝ်ၸွမ်းတီႈလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း။ ပုၵ်ႈၸေႃႇမႃးၵူဝ်းၵွႆႇ တႆႈတီႈႁိူၼ်းတီႈယေးႁဝ်းယဝ်ႉ ဢလူဝ်းလူဝ်းလူဝ်း တေႁဵတ်းႁႂ်ႈၵႃႇယ တူဝ်ၶိင်းတင်းယိင်းလႄႈၸၢႆး ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ တေၸဵဝ်းလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ်။ ၵွပ်ႈဢီႈသင် သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ တေလႆႈထွင်ႇပိူင်းပၼ် ၵႃႇယတူဝ်ၶိင်းတင်းယိင်းလႄႈၸၢႆး ၽူႈလႆႈပုၵ်ႈၸေႃႇၶွင်တႄႉတႄႉ တႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵွႆႇတႆႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ တၢင်းဝူၼ်ႉတေလီထူၼ်ႈၼေႃႈ ပီႈၼွင်ႉႁဝ်းၶႃႈ တၢင်းဝူၼ်ႉတေလီ ပိင်ႇၺႃႇၺၢၼ်ႇၵေႃႈတေလီ တၢင်းႁဵတ်းတေလီၸွမ်းမႃး တၢင်းလၢတ်ႈၵေႃႈတေလီၸွမ်းမႃး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးတေၵႂႃႇၼွၵ်ႈဝဵင်းၵေႃႈ ပုၵ်ႈၸေႃႇၶွင်တႄႉတႄႉ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 တေမီးပၢၼ်ႉၽိုၼ်လႅင်လႅင်ၼႃႇ ပီႈၼွင်ႉႁဝ်းၶႃႈ။ ၼၼ်ႉၸွင်ႇၵွႆႈၸႂ်ႈၶွင်တႄႉၼေႃႈ။ ပေႃးၶဝ်ႈၵႂႃႇတၢင်းၼႂ်းပုၼ်ႉ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်ႉ ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်ႉ တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးႁဝ်းပႆသဵၼ်ႈတၢင်းမႄႈတႅင် ၵဵင်းလၢဝ် ၺႃးၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ၵႂႃႇတၢင်းပုၼ်ႉယဝ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးၽႆးလႅင် ၽႅပ်ႉမႅပ်ႉဢွၼ်တၢင်းသုတ်းၼၼ်ႉၼေႃႈ။ တီႈၼၼ်ႈပိူၼ်ႈႁွင်ႉဝႃႈ တၢင်းၽႄတီႈၵျေႃႇလႄး။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ၸႆးပရၵၢၼ်း မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉတီႈလဵဝ်ၶႃႈ။ ပီႈၼွင်ႉလွႆလၢင်း လွႆဢၢင်ႇၶၢင် ၸႃႉၸိူဝ်းၼႆႉၼေႃႈ။ ပီႈၼွင်ႉတၢင်းပၢင်ၵႂၢႆး ၸႃႉၸိူဝ်းၼႆႉ ပီႈၼွင်ႉတၢင်းႁူၺ်ႈမၢၵ်ႇလဵမ်ႈ ၸႃႉၸိူဝ်းၼႆႉၼေႃႈ။ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းဝၼ်းသွၵ်ႉၵျႃႇ တႃႇသိုဝ်ႉလူတ်ႉလႃးၵႃးၶီႇၼႄႇ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇၼႄႇ ထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်း ပီႇၸေႇငိုၼ်းၶမ်းၼႄႇ သီႁိူၼ်းသီယေးႁဝ်းၼႄႇ ၸႃႉၸိူဝ်းၼႆႉ ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ လႄႈ သီၵမ်ႇ သၢမ်သီၼႆႉၼေႃႈ ပိူၼ်ႈလႄႉၵၼ်ငိူင်ႉဝႄႈၶႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူင်းတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႉၵၼ်ၸႂ်ႉသီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်ပွင်းၼႂ်းထူင်ၼႂ်းထွင်း တေႁွမ်ပွင်းလႆႈငိုၼ်းၶမ်းၼမ်လိူင်ႇ ပိူၼ်ႈလႄႉၵၼ်ၸႂ်ႉသီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ၵူၼ်းဝၼ်းသွၵ်ႉၵျႃႇ။ ၵူၺ်းၼႃႇဝႃႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တႆးၵေႃႉတႆးသေႈ ယူႇၼႂ်းၼႃႈၵၢၼ်လဵဝ် ႁိမ်းႁွမ်းလဵဝ်ၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ဢမ်ႇမၢပ်ႇဢမ်ႇမႂ်ဢမ်ႇပေႉၵိၼ်ၵၼ် မေႃၽေပၼ်ၵၼ် ၵိၼ်ၵၼ်ၼုင်ႈၵၼ်ဝႆႉ မီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် ဢမ်ႇယႃႉတေႃႇၵဝ်းတေႃႇၵၼ် ၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်သုင်းသွင်ႇ ၸႂ်ႉသီၶဵဝ် သီလိူင် လႄႈ သီလမ် ၼႂ်းၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းသွၵ်ႉၵျႃႇ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈ ၶၢႆးၼွၵ်ႈၶၢႆးၼႂ်း ပိူၼ်ႈပွင်ႇၸႂ်လီၶႃႈ။ မိူဝ်ႈဝႃးၵေႃႈ တႆႈယဝ်ႉ သီၶျွင်ႉသီၶျႃႇ ပၢႆဢမ်ႇပေႃး မိူဝ်ႈၼႆႉ လႆႈၶၢဝ်ႇငၢဝ်းလီၶႃႈ တီႈလိၼ် ၶႂ်ႈလႆႈမႃးတၢင်းႁိုင် တုၵ်းတုၵ်းယွၼ်းယွၼ်းပၼ် လႃႇၶႃႇတၢၼ်ႇလႂ် ပိူၼ်ႈယွမ်းၶၢႆပၼ်ၶႃႈ။ မိူဝ်ႈ 3 ပီပူၼ်ႉမႃး ႁႄႇလူဝ်ႇ မိူဝ်ႈၼႆႉဝႃႈ တေဢဝ်ၼႄႇ တေၶၢႆပၼ် ဢဝ်ၵမ်းလဵဝ်ဢႃႈ ပေႃႈၸေးလေး။ ၼၼ်ႉၼႃႇ ၸူမ်းၸွမ်းပီႈၼွင်ႉႁဝ်းၶႃႈ ၼႅတ်ႈမၢႆတွင်းၵမ်းလဵဝ် ၼႅတ်ႈလူင်းလၢႆးမိုဝ်း လူင်းလၢႆးမိုဝ်းဝႆႉၵမ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတႅပ်းတတ်းၸႂ် ၶၢႆပၼ်ႁဝ်းၵေႃႈ ၸူမ်းၸွမ်းၶႃႈ ပီႈၼွင်ႉတၢင်းဝၢၼ်ႈ ၶၢႆၼွၵ်ႈၶၢႆၼႂ်း တီႈလႆႈပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မီးဢၢႆႈတႃႈတွၼ်းဝဵင်းဝၢႆး ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၽိတ်ႈပၢင်မိုဝ်းဝႆႈပၼ်ၸေႈၸုင်ယဝ်ႉ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ပေႃးယူႇတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းလိူၼ် 9 လွင်ႈၼႆႉ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ။ ဝၼ်းမိူဝ်ႈၼႆႉၵေႃႈ လၢႆလမ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 ၵိုတ်း 2 ဝၼ်းၵႃႈၼၼ်ႉၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်းလိူၼ် 9 လွင်ႈၼႆႉၼေႃႈ မီးတၼင်းၼူၺ်ႇ ဝၼ်းတိတ်ႉတီႈ 3 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 ဢမျၢတ်ႈၼမ်ႉတွၼ်း ပူၼ်ႉပၢၵ်ႇၶႃႈၸႃႉ ၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၵၢၼ်သိုဝ်ႉလူတ်ႉလႃးၵႃးၶီႇ ၶိူင်ႈၸၢၵ်ႈဢၼ်ဝႃႈၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈဝၼ်းပႅတ်ႉ လႄႉၵၼ်ငိူင်ႉဝႄႈဝၼ်းဢၢင်ႇၵႃႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ လွင်ႈသိုဝ်ႉၶိူင်ႈၸၢၵ်ႈလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈ ယဝ်ႉၵေႃႈ တေလႆႈၼပ်ႉတွၵ်ႇဢဝ်ၸွမ်းဝႃႈ လိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ ၼႂ်း 1 ပီ 365 ဝၼ်း လိူၼ်တင်း 12 ႁူၺ်ႇ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးၼမ် မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးဢေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တႃႇတီႈတေပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး တႅပ်းတတ်းၸႂ်တေႃႇ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးဢၼ်ဝႃႈၼၼ်ႉ ၼႂ်းဝႃႇ 3 လိူၼ် ပီႈၼွင်ႉတႆးႁဝ်း ပိူၼ်ႈလႄႉၵၼ်ႁဵတ်းၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီး ၵူၺ်းၼႃႇ ၵမ်ႈၼမ်ၼမ် ၼႂ်းႁူဝ်ပၢၵ်ႇမၼ်းၵေႃႈ တီႈပိူၼ်ႈလႄႉၵၼ်ၼႆႉၵေႃႈ ပဵၼ် 99 ၵေႃႉပုၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၼႂ်းႁူဝ်ပၢၵ်ႇမၼ်း ပီႈၼွင်ႉႁဝ်းၶႃႈ ၵူၺ်းၼႃႇၵေႃႈ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ မၼ်းၵေႃႈတေလႆႈမီးၵူၼ်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ မၼ်းပဵၼ်ထမ်ႇမတႃႇ ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵ။ ၵဝ်လီၵဝ်ၵျႃႉလူး ၵဝ်လႄႈၵဝ်ဢမ်ႇၼပ်ႉယမ်ႁေမဵဝ်း ၸိူဝ်းၼႆႉမၼ်းၵေႃႈမီးယူႇၶႃႈ ပီႈၼွင်ႉႁဝ်းၶႃႈ ၼႂ်းမိူင်းၶူင်းၵၢင်။ ဢမ်ႇၸႂ်ႈလႆႈဝႃႈ ၶိူဝ်းတႆးႁဝ်းမဵဝ်းလဵဝ် တၢင်ႇၸိူဝ်ႉတၢင်ႇၶိူဝ်း ၵူၼ်းလီၵေႃႈမီးတင်းၼမ် ၵူၼ်းႁၢႆႉၵေႃႈမီးတင်းၼမ် မၼ်းပဵၼ်ၼင်ႇၼႆၶႃႈ။ ဢမ်ႇဝႃႈၸိူဝ်ႉၶိူဝ်းလႂ်ၵေႃႈယဝ်ႉ ဢမ်ႇၸႂ်ႈလႆႈဝႃႈ ၵႂႃႇႁူပ်ႉထူပ်းၺႃးၵူၼ်းလီၵေႃႉလဵဝ်သေလႄႈ ၵႂႃႇတႅပ်းတတ်းဝႃႈ ၶဝ်ၼႆႉဢမ်ႇလီတင်းပီႈတင်းၼွင်ႉ ၶဝ်ၼႆႉဢမ်ႇလီတင်းၸိူဝ်ႉတင်းၶိူဝ်း ၶဝ်ၼႆႉဢမ်ႇလီတင်းဝၢၼ်ႈတင်းမိူင်း ဢမ်ႇမီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၼ်းယူႇတီႈဢလၢင်းၵုသူဝ်ႇၵဝ်ႇ ၶွင်ၽႂ်မၼ်း။ မၢင်ၵေႃႉပဵၼ်တေႇဝတႃႇ သြႃႇသမႃး လႆႈလူင်းမႃးၵိူတ်ႇ တႃႇတီႈတေမႃးၵျွတ်ႇ ၵူၼ်းၼႂ်းမိူင်းၶူင်းၵၢင် တေလႆႈမႃးထွင်ႇပိူင်ပၼ် သဵၼ်ႈတၢင်းသၢႆတၢင်း ႁႂ်ႈပိူၼ်ႈလႆႈဝူၼ်ႉလီ ႁဵတ်းလီ လၢတ်ႈလီလႄႈ မၢင်ၵူၼ်းၵေႃႈ လုၵ်ႉပဵၼ်မိူင်းငရၢႆးမႃး လုၵ်ႉမိူင်းဢဝေႇၸိမႃး မိူဝ်ႈၵူၼ်းပႂ်ႉၽၵ်းတူငရၢႆး ၽၵ်းတူငရၢႆးဢဝေႇၸိ ပိူၼ်ႈငဝ်လပ်း ပိူၼ်ႈႁၢင်ႈၼႆႉ မၼ်းလၵ်ႉပၢႆႈဢွၵ်ႇမႃး လၵ်ႉမႃးပဵၼ်ၵူၼ်း ၵူၺ်းၼႃႇဝႃႈ ပႅတ်ႈတၢင်းမိူၵ်ႈတၢင်းလိူင်ႇဢမ်ႇလႆႈ ၵေႃႈတိုၵ်ႉမႃးႁဵတ်းတၢင်းမိူၵ်ႈတၢင်းလိူင်ႇယူႇ။ ၼင်ႇၼႆမၼ်းၵေႃႈမီး မၢင်ၵေႃႉလႆႈပဵၼ်သတ်းတိရိတ်ႉသၢၼ်ႇ လၵ်ႉဢွၵ်ႇမႃးၵိူတ်ႇပဵၼ်ၵူၼ်းၵေႃႈမီး ႁဵတ်းႁႂ်ႈတၢင်းမိူၵ်ႈတၢင်းလိူင်ႇ မၢင်ၵေႃႉၵေႃႈတိုၵ်ႉၸပ်းတူဝ်မႃးယူႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မၢင်ၵေႃႉတႄႉ ပိူၼ်ႈယွၼ်းၶၢဝ်းတၢင်းမႃး တႃႇတီႈတေႁဵတ်းႁၢင်ႈသၢင်ႈပွင်သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းၼၼ်ႉၼေႃႈ။ ဢၼုမေႃးတၼႃႇသႃႇထုၸွမ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈၼေႃႈ ယူႇတီႈသႅင်ႇၸိၼ်ႉၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ဢေႃႈ ၵွင်းလူမ်းသႅၼ်ႁႆၼႄႇ ပႃႇၽႆႇၼႄႇ ၸႃႉၸူးၼႆႉ မႃးတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၶွင်ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ႁိမ်းသႅင်ႇၶဝ်ႈ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင်ၼေႃႈ။ ဝၢႆႇၼႃႈၵႂႃႇတၢင်းၵွင်းလူမ်းပဵင်းလူင် သႅင်ႇပိူၼ်ႈတေယူႇၽၢႆႇၶႂႃမိုဝ်း၊ ဝၢႆႇၼႃႈမႃးတၢင်းၵဵင်းမႆႇ သႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းဝဵင်းႁႅင်ၶႃႈ။ တႃႇဝုၼ်ႇပုၼ်ႈၽွၼ်း မႄႈလဵင်ႉတၢင်းမႄႈသူၺ်ႇ ပေႃႈလဵင်ႉတၢင်းလွႆဝႃးဝီး မႄႈထဝ်ႈတီႈယူႇတၢင်းဝဵင်းပႃႇပဝ်ႇ လဵင်ႉၸဝ်ႈတီႈႁႂ်ႈၵႂႃႇလဵင်ႉၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ် 9 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ဝၼ်းၼၼ်ႉၶႅမ်ႉလီၼႃႇၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ယူႇၵႆၵၼ်တၢၼ်ႇလႂ်ၶႃႈ တၢင်းသတ်ႉထႃႇ ပေႃႇမႃးၼႂ်းမၢၵ်ႇႁူဝ်ၸႂ်ၶမ်းၼႆႉၵေႃႈ ပိူၼ်ႈလႆႈၵူဝ်းၵႂၢႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ပႃးၵၼ်ၵႂႃႇပုၵ်ႈၸေႃႇတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်း ၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉၵလၢတ်ႈ တေၶၢႆႉတီႈယူႇတီႈၵိၼ်လႆႈဝၼ်းလႂ်ဢေႃႈ။ ၵမ်းတေမႃးသပ်းလႅင်းၼႄပၼ်ၼေႃႈ။ မိူဝ်ႈၼႆႉ ယွၼ်းလွမ်မုၼ်တူၼ်ႈၸႂ်ပၼ်ထႅင်ႈ ၵႂၢမ်းထႅင်ႈပုၵ်ႈၼိုင်ႈၶႃႈ။ ၵူၼ်းသီႇၶႃ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၶမ်ႈလိူၼ်လတ်း မိူဝ်ႈပွၵ်ႈလႄႇသဝ်း ငဝ်းလုၵ်ႈလၢဝ် တေႃႇတႄႇၼႄတၢင်း တမ်းပဵၼ်ဝၢင်း လၢမ်းယၢင်ႈပႆမႃး ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ဢၢႆႈ ဢၢႆႈ ၽၢႆႇၼႃႈႁႃး ဢီႈသင်ၼၼ်ႉ ၵၢၼ်ပုၵ်ႈၵၢၼ်ပၢၵ်ႈဝႆႉၼႆမႂ်း။ ႁႃး ပဵၼ်ၵူၼ်းယဝ်ႉဢၢႆႈ ၵူၼ်းမဝ်းလဝ်ႈႁိုဝ်။ ဢၢႆႈ ဢမ်ႇၸႂ်ႈၵူၼ်းယူဝ်ႉ မိူၼ်မီးသီၶၢဝ်ဝႆႉလႃႇမႂ်းၵေႃႈ။ ႁႃး ၵႂႃႇတူၺ်းၸမ်ၸမ်လူး ၸွင်ႇမၼ်းမီးႁႃႉ။ ၵၢၼ်ပုၵ်ႈၵၢၼ်ပၢၵ်ႈ ၼွၼ်းတီႈၼိူဝ်တၢင်း တူဝ်လဵဝ်ႁၢင်ႈၵူၺ်း ဢမ်ႇႁူႉသဵင်လၢတ်ႈ ပဵၼ်ၸၢတ်ႈသင်ၵေႃႈ ၵႂႃႇတူၺ်းလႄႈႁႃႉ။ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း၊ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း။ ဢၢႆႈ ၵွပ်ႈဝႃႈၼႆ ၵူၼ်းမဝ်းလဝ်ႈၼႆ။ ဢိူဝ်ႈၼေႃႈ ၵဝ်တူၺ်းမိူၼ်မီးသီၶၢဝ်ဝႆႉလင်မႂ်းၵေႃႈ။ ၼႄႈ ဢၢႆႈ ၵူၼ်းသီၶၢဝ်ဝႃႈၼၼ်ႉ ႁႃၺႃးၵမ်းလဵဝ် မႂ်းႁူႉ။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ လဝ်ႈမဝ်းမၼ်း ႁိုဝ်မၼ်းမဝ်းလဝ်ႈ၊ မၼ်းၵိၼ်လဝ်ႈ ႁိုဝ်လဝ်ႈၵိၼ်မၼ်း၊ ၵမ်ႇၽႃႇပၼ် ႁိုဝ်မၼ်းပၼ်ႁိုဝ်။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ ၶမ်ႈလိူၼ်လပ်း မိူဝ်ႈပွၵ်ႈလႄႇသဝ်း ငဝ်းလုၵ်ႈလၢင်း တေႃႇတႄႇၼႄတၢင်း တမ်းတိၼ်ဝၢင်း လၢမ်းယၢင်ႈပႆမႃး ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ။ ဢၢႆႈ ၽၢႆႇၼႃႈႁႃး ဢီႈသင်ၼၼ်ႉ ၵၢၼ်ပုၵ်ႈၵၢၼ်ပၢၵ်ႈဝႆႉၼႆမႂ်း။ ႁႃး ပဵၼ်ၵူၼ်းယူဝ်းဢၢႆႈ ၵူၼ်းမၢင်လႂ်ႁိုဝ်။ ဢၢႆႈ ဢမ်ႇၸႂ်ႈၵူၼ်းယူဝ်း မိူၼ်မီးသီၶၢဝ်ဝႆႉလႃႇမႂ်းၵေႃႈ။ ႁႃး ၵႂႃႇတူၺ်းၸမ်ၸမ်လူး ၸွင်ႇမၼ်းမီးႁႃႉ။ ၵၢၼ်ပုၵ်ႈၵၢၼ်ပၢၵ်ႈ ၼွၼ်းတီႈၼိူဝ်တၢင်း တူဝ်လဵဝ်ႁၢင်ႈၵူၺ်း ဢမ်ႇႁူႉသဵင်လႃႈ ပဵၼ်ၸၢတ်ႈသင် ၵေႃႈၵႂႃႇတူၺ်းလႄႈႁႃႉ။ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း၊ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း။ ႁိူဝ်ႈ ဢၢႆႈ ၵမ်းဝႃႈၼႆႉ ၵူၼ်းမဝ်းလဝ်ႈၼႆ။ ဢိူဝ်ႈၼေႃႈ ၵဝ်တူၺ်းမိူၼ်မီးသီၶၢဝ်ဝႆႉၼႃႇမႂ်းၵေႃႈ။ ၼႆႉဢၢႆႈ ၵူၼ်းသီၶႃဝႃႈၼၼ်ႉ ႁႃၺႃးၵမ်းလဵဝ် မႂ်းႁူႉ။ ၵူၼ်းသီၶႃ ဢေႃႈ ၵူၼ်းသီၶႃ၊ ၵူၼ်းသီၶႃ ဢေႃႈ ၵူၼ်းသီၶႃ၊ လဝ်ႈမဝ်းမၼ်း ႁိုဝ်မၼ်းမဝ်းလဝ်ႈ၊ မၼ်းၵိၼ်လဝ်ႈ ႁိုဝ်လဝ်ႈၵိၼ်မၼ်း၊ ၵမ်ႇၽႃႇပၼ် ႁိုဝ်မၼ်းပၼ်ႁိုဝ်။ ၵူၼ်းသီၶႃ ဢေႃႈ ၵူၼ်းသီၶႃ၊ ၵူၼ်းသီၶႃ ဢေႃႈ ၵူၼ်းသီၶႃ။ ၸူမ်းတႄႉတႄႉၶႃႈ ၵူမ်ႈၶွပ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း တီႈလႆႈသျႄးပၼ် တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်ယူႇ တီႈလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄလႄႈ ၸိူဝ်းၸႃႉယူႇယၢၼ်ၵႆ တၢင်းၶိုၼ်ႈယႂ်ႇ တၢင်းႁိူဝ်ႈလႅင်း ၸိူဝ်းၸႃႉလႅင်းၶွင်ၽူင်းဢိၼ်ႇထႃႇၼႅတ်ႉ ဢမ်ႇပေႃးၶႂ်ႈၶႅမ်ႉလီၼႆၵေႃႈ ႁဝ်းၵေႃႈလုတ်ႈဝႆႉၼႂ်းၶိူင်ႈႁဝ်းသေလႄႈ ၵႂႃႇႁူၺ်ႈ ၵႂႃႇလွႆ ၵႂႃႇႁႆႈ ၵႂႃႇၼႃး ၸိူဝ်းၸႃႉလႆႈထွမ်ႇငိၼ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ပၢင် တၢင်းရေႇတီႇယူဝ်ႇ ဝီႇတီႇယူဝ်ႇ ၵူႈတီႈၵူႈတၢင်း ၸိူဝ်းၸႃႉပႆႇလႆႈသျႄး မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၵူၼ်းသီၶႃ ပဵၼ်ၼင်ႇႁိုဝ်လႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝႃႈ လဝ်ႈၵိၼ်ၵူၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶႅပ်းၵႂၢမ်း လူဝ်ႇလူဝ်ႇ ၼႂ်းၶႅပ်းၵႂၢမ်းဢၼ်ၼႆႉ ႁဵတ်းႁႂ်ႈၸိုဝ်ႈသဵင်လိုဝ်းလင် ထူဝ်းၼေႃႈ ၶွင်ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈ ၵွပ်ႈပိူဝ်ႈဝႃႈ ၼႂ်းၼမ်ႉၵႂၢမ်း ၼႂ်းၶႅပ်းၶူၺ်ၼႆႉ မီးတင်းၵႂၢမ်းဝႃႈ တၢင်းႁၵ်ႉဢမ်ႇမီးတႃဝႃႈ ၵိုင်ႇၵၢင်ႇႁၵ်ႉဢမ်ႇလႆႈဝႃႈ ၵူၼ်းသီၶႃဝႃႈ တေႃႇၼႃႈၼွင်ႉ ပဵၼ်ပွၵ်ႈဝၼ်းလိုၼ်းသုတ်းယဝ်ႉ ၼမ်ႉၼူမ်းမႄႈဝႃႈ ပၢင်လွင်းဝႃႈ မိူဝ်းယဝ်ႉမိူဝ်းဝႃႈ လီပွၵ်ႈၶိုၼ်းယဝ်ႉဝႃႈ လိူၼ်လႅင်းၼႂ်းၼွင်ဝႃႈ ႁၵ်ႉသူၵေႃႉလဵဝ်ဝႃႈ ႁၵ်ႉသူသုတ်းပၢၼ်ဝႃႈ ပွႆးပၢင်ၶႅၵ်ႇၼႆႉ ပိူၼ်ႈႁွင်ႉၵူပ်ႉၵူႈၵၼ်တင်း ၼၢင်းယိင်း ၼၢင်းၸၢမ်ၶမ်းလူး ၼၢင်းၸၢမ်ၶမ်းၵေႃႈ ႁွင်ႉပွႆးပၢင်ၶႅၵ်ႇ ယဝ်ႉၵေႃႈ ထႅင်ႈပုၵ်ႈၼိုင်ႈၵေႃႈ ပွႆးဝၼ်းၵၢတ်ႇ လူဝ်ႇလူဝ်ႇလူဝ်ႇ ပဵၼ်ၽိင်ႈထုင်းၶိူဝ်းလီတႆးႁဝ်း ပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၼေႃႈ။ ယႃႇပေလႆႈလီဝူၺ်ႇလီၸင်းလီၸၢၼ်း တေႃႇၽႃႇသႃႇၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၼေႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးသေလႄႈ ယႃႇပေလႆႈပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႉ ပၢႆႈပႅတ်ႈၵႂႃႇတၢင်းၼႃႈၵၼ်။ ပီႈၼွင်ႉႁဝ်းၶႃႈ တၢင်းမႄႈသၢႆတႃႇၶီႈလဵၵ်းဢေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် ယူႇတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႈရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႈဝၢၼ်ႈလူင်ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆးၼေႃႈ ပၵ်းၵေႃႉလမ် ပၵ်းၵေႃႉတႆးယႂ်ႇႁဝ်းၶႃႈ ၵႂႃႇတီႈတၢင်းတူၵ်းဝဵင်းၵဵင်းႁၢႆး တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်း 5 တၢင်းၽေးသီႇတၢင်းလဵၼ်ႈႁႃႉ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ ဢမ်ႇၼၼ် ဢမ်ႇၶႂ်ႈၵႂႃႇ ၵႂႃႇၼႂ်းဝဵင်း ၵူၼ်းဢိပ်းၵူၼ်းၵိုၼ်းၼႃႇ ၵႂႃႇတီႈဝဵင်းၶျႆး ပီႈၼွင်ႉႁဝ်းၶႃႈ ဢိူင်ႇဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇသၢမ်ၼႃႇ မွၵ်ႈ 50 ယၢင်ႈ ႁဝ်းၵေႃႈတွင်ႈထၢမ်ႁႃ ႁိူၼ်းၶွင်ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပီႈၼွင်ႉႁဝ်းၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ဝၢႆႇၼႃႈၵႂႃႇတၢင်းၸၢၼ်းတၢင်းတႂ်ႈ သႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်းၼေႃႈ။ ၶၢႆႉတီႈယူႇတီႈၵိၼ်တီႈသဝ်း ၼႂ်းလိူၼ်ႁူဝ်တီႈ 9 ထႆးဢင်းၵိတ်ႉလႄႈၵလႃး ၼႂ်းလိူၼ်ၵဝ်ႈလွင်ႈ ပီႈၼွင်ႉတႆး မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 ဢၢင်ႇၵႃႇတီႈ 5 ယဝ်ႉၵေႃႈ ဢၢင်ႇၵႃႇဝၼ်းၵၢၼ်းတီႈ 12 လႆႈ 3 ဝၼ်းၵူၺ်းၶႃႈ။ ၶၢႆႉတီႈယူႇတီႈၵိၼ် ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈၼႄႇ ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆႈ 3 ဝၼ်းၼႄႇၶႃႈ။ ၸိူင်ႉၼင်ႇႁိုဝ်ၵေႃႈ ပႃးၵၼ်ၵႂႃႇလဵင်ႉ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 3 ၼႆႉၼေႃႈ။ လိူၼ်ၵဝ်ႈလွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ၶႅမ်ႉလီၼႃႇ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၸူမ်းၸွမ်းၶႃႈ မႄႈလဵင်ႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 12 မူၼ်း ပိူၼ်ႈတေပူၵ်းႁိူၼ်းယဝ်ႉ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉၸႃႇတိမႄႈႁွင်ႈသွၼ်ၶႃႈ မႃးပဵၼ်မႄႈလဵင်ႉယူႇတၢင်းလမ်းပၢင်း ပိူၼ်ႈလႆႈပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် တီႈႁိူၼ်းမႄႈပႃႈဢုတ်ႇ ၵၼ်တေႃႇတေႃႇၶႃႈ တီႈသႅင်ႇ လႄႈႁိူၼ်းၶွင်မႄႈပႃႈမႃးလီ ယူႇတီႈတၢင်းၽေးသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ ယူႇတီႈမိူင်းၵွၵ်ႇ ယႃႇ ပီႈၼွင်ႉမိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈၼေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇမႃးဝႆႉ ပေႃႈၸေးလေး တေၵႂႃႇလႄႇၼႂ်းဝဵင်းၵႅပ်ႉၼိုင်ႈၶႃႈ လႆႈၶႃႈ ပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇလီဢဝ်ၾႆးၸပ်းတဵၼ်းတႆႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇၼႂ်းဝဵင်းၶုၼ်ယူမ်း။ မိူၼ်ၼင်ႇပီႈၼွင်ႉဝဵင်းမိူင်းမႄႈႁွင်ႈသွၼ် တီႈလႆႈမၢႆတွင်း ၽယွင်းလႄႈ လပ်းၽွႆး တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ တပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႉ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ႁူမ်ႈလူၺ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၶႃႈဢေႃႈ။ ယဝ်ႉၵေႃႈ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ပႆၶဝ်ႈၵႂႃႇထႅင်ႈဢိတ်းလဵဝ်ၼေႃႈ။ တေဢဝ်တၢင်းလူင်ၼၼ်ႉ ၶဝ်ႈၵႂႃႇဢိတ်းလဵဝ် ဢမ်ႇၵႆ ပီႈၼွင်ႉႁဝ်းၶႃႈ။ ၵွပ်ႈဝႃႈ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 2 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵဝ်ႈလွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ပေႃးပဵၼ်လိူၼ်ၵဝ်ႈ ဢမ်ႇဝႃႈၵဝ်ႈမႂ်ႇၵဝ်ႈလွင်ႈ ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၵူၼ်းၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတႄႇၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူႈသမ်ႇၵူႈလွင်ႈ ဢမ်ႇဝႃႈမိူင်းတႆးလႄႈမိူင်းထႆး ပၢႆဢမ်ႇပေႃး ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလူႉဝၼ်းသုမ်းထႅင်ႈ လူင်းလၢင်းႁၢင်ႈၵေႃႈ သုမ်းတိၵ်းတိၵ်း ပီႈၼွင်ႉႁဝ်းၶႃႈ။ ယုၵ်ႉၵိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်း ဢမ်ႇလီႁဵတ်းၶႃႈ မၼ်းပဵၼ်ပုၼ်ႈၽွၼ်းလီ ႁဝ်းၵႂႃႇယူႇတီႈမႂ်ႇ ၵမ်းၼၼ်ႉၵေႃႉၼၼ်ႉၵေႃႈ ဢမ်ႇယူႇလီ ၵေႃႉၼႆႉၵေႃႈ ဢမ်ႇယူႇလီဝႃႈ ၼႃႈၵၢၼ်ယုပ်ႈယွမ်းဝႃႈ ၼႃႈႁိူၼ်းယုင်ႈယၢႆးဝႃႈ မီးႁၢင်ႈမႃးယႃႉမႃးတဝ်ႇမႃးၵဝ်း ၼၼ်ႉၼေႃႈ ယႃႇပေႁဵတ်းမိူဝ်ႈၽုၵ်ႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃးထႅင်ႈၼၼ်ႉ ဢမ်ႇလီတႄႇၸႃႉႁႅၵ်ႈထႆၼႃးသွမ်ႈၼႃး တႄႇၸႃႉသွင်ႇၼမ်ႉၼႃး ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇထႅင်ႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိပ်းၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉသိုဝ်ႉမႃ သိုဝ်ႉမႃး မႃးလဵင်ႉထႅင်ႈၼေႃႈ။ ၶမ်ႈဢမ်ႇပေႉလုၵ်ႈဝၢၼ်ႈ ၸိုဝ်ႈၵဝ်ႇယဝ်ႉ လၢတ်ႈယူႇယဝ်ႉဝႃႈ ပဵၼ်ဝၼ်းပႅတ်ႉ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပီႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ပူႇၸေႃႇ ၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈဝၢၼ်ႈမွၵ်ႇၸမ်ပီႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႇ ပေႃႈပူႇမိူင်းသုၵ်းၶႃႈၼေႃႈ။ ပူႇၸေႃႇလႆႈတီႈၼၼ်ႈဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈလႆႈဢေႃႈ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈၼေႃႈ။ ပူႇၸေႃႇမႃးဝႆႉလႆႈ ၵူၺ်းၼႃႇ ပႆႇလီတဵဝ်း ၽႂ်ၸပ်းတဵၼ်းတႆႈၼေႃႈ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း တီႈမီးပၢၼ်ႇၽိုၼ်လႅင်လႅင် ယူႇတီႈလုၵ်ႈတီႈ 5 ၼၼ်ႉ ၸွင်ႇၵွႆႈၸႂ်ႈၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆး တွင်ႈထၢမ်ဝႃႈ ပွႆးၸႃႇၵႃႉၼႆႉ ႁဝ်းတေႁဵတ်းလိူၼ်လွင်ႈၸွင်ႇလႆႈ လႆႈဢေႃႈ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇလိူၼ် 9 လွင်ႈ 8 ၶမ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 လိူၼ် 9 လွင်ႈ 8 ၶမ်ႈ ဝၼ်းၼၼ်ႉၵေႃႈ ႁဵတ်းလႆႈၶႃႈ ပွႆးၸႃႇၵႃႉၼေႃႈ။ ဝၢၼ်ႈၼွၵ်ႈၼႃးပၢင် မွင်တီႈမွင်တၢင်း သင်ႇၶႃႇယႁၢၼ်း မီးႁႃႈပႃး 10 ပႃး ၸႃႉၸိူဝ်းၼႆႉ တၵႃႇၵေႃႈ တေၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီၶိူဝ်းတႆးသေလႄႈ တေလႆႈႁဵတ်းပွႆးၸႃႇၵႃႉၵၼ်လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ တၢင်းတွင်ႇၵျီး ၸႃႉၸိူဝ်းၼႆႉ ႁႂ်ႈမႃးပူႇၸေႃႇၵၼ်တီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလီႇၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင်ၵၢတ်ႇ။ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ၵႂႃႇပူႇၸေႃႇၶွင်တႄႉတႄႉ ၽိတ်ႈပၢင်းမႃးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ဢမျၢတ်ႈၼမ်ႉတွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၼေႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈပေႃႈၸေးလေးယဝ်ႉ ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆႁူႉပၢႆမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၵူၼ်းလီၵူၼ်းမျၢတ်ႈ ၵူႈၸဝ်ႈၵူႈပႃး ၵျႃႉလူင်းမႃး ၵျွတ်ႇမျွၵ်ႇပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ဢလူဝ်ႇၵုသူဝ်ႇၽွၼ်းလီၼၼ်ႉ မျႃႉထွၵ်ႈမျွၵ်ႈပၼ် ယူႇလီမၢၵ်ႈမီးမဝ်ႇၵႃး ၵျိူဝ်းၸႃးပၢတ်ႈထၼႃႇလွင်ႈလႂ် ႁႂ်ႈလႆႈၸၢမ်ႇၸေႈၸိမ်ႇ ငိုၼ်းၶမ်းပိၵ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႈ သျႃႇမျွၵ်ႈ၊ ထွၵ်ႈ သျႃႇထွၵ်ႈ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပၼ်တၢင်းမၵ်းတီႈၸႂ် ပုၼ်ႈတႃႇသူၵေႃႉလဵဝ် သိမ်းဝႆႉတေႃႇၸူဝ်ႈၼႃႈ။ ၸႂ်ႁၵ်ႉၼႆႉ ယႃႇၼမ်လႆ ၶႂ်ႈယူႇႁႂ်ႈမီးၸမ် တၢင်းႁၵ်ႉဢွၼ်ႇသွင်ႁႃ လူမ်းလႃႇသေ ၸႂ်ႁူမ်ႁွမ် ယုမ်ႇၸႂ်ၵၼ် တဵမ်ပၼ်ယုၵ်ႉယေႃး။